ပီႈၼွင်ႉတႆးၶဝ်ၶႃႈ ၵူၼ်းၵဵင်းမႂ်ႇ ပၢဝ်ႇႁွင်ႉ ႁုၼ်ႉႁွင်ႉ ဢၢမ်းတၢင်းႁၢင်ႈလီ သၢဝ်တႆး ဢၼ်လႆႈမႃးႁဵတ်းၼႃႈၵၢၼ် ယူႇၼႂ်းသႅင်ႇၶဝ်ႈၽၵ်းၼိူဝ်ႉသႃႇ ယူႇတီႈၵဵင်းမႂ်ႇ သႅင်ႇၸိုဝ်ႈဝႃႈ လၢၼ်ႉၼိူဝ်ႉသႃႇတူၼ်ႈယၢင်း ၼႆၶႃႈၼႃႈ ပီႈၼွင်ႉၶဝ်ၶႃႈၼႃႈ ယူႇၸွမ်းသဵၼ်ႈတၢင်းႁွပ်ႈဝဵင်း မိူင်းၵဵင်းမႂ်ႇ ၼႆၶႃႈ။ ၵွပ်ႈတၢင်းႁၢင်ႈလီလႄႈ ၸိုဝ်ႈသဵင် ႁဵတ်းႁႂ်ႈၵူၼ်း ဢမ်ႇဝႃႈ မၢဝ်ႇထဝ်ႈမၢဝ်ႇၼုမ်ႇ မႃးၸွႆႈၵမ်ႉထႅမ် တီႈလၢၼ်ႉသႅင်ႇၶဝ်ႈၽၵ်းၼႆႉ ႁဵတ်းႁႂ်ႈၶၢႆလီၶိုၼ်ႈ ယဝ်ႉၵေႃႈ မၢင်ၵေႃႉမၢင်ၸဝ်ႈၵေႃႈ ထၢႆႇႁၢင်ႈဝႆႉ ပဵၼ်တီႈမၢႆတွင်း။ ၵွပ်ႈမၼ်း ၼၢင်းသၢဝ်တႆးၵေႃႉၼႆႉ မီးၸိုဝ်ႈဝႃႈ ၼွင်ႉၼုတ်ႉၼတ်ႉ သီထွင်း ဢမ်ႇၼၼ် ႁွင်ႉဝႃႈ ၼွင်ႉၼႅၼ်း ပဵၼ်ၵူၼ်းတႆးမိူင်းတွင်ႇၵျီး လႆႈမႃးႁဵတ်းၼႃႈၵၢၼ်တီႈၵဵင်းမႂ်ႇ ယၢမ်းတႄႇမိူဝ်ႈဢသၢၵ်ႈ 17 ပီ မႃးၸွမ်းမႄႈမၼ်းၼၢင်း။ ၼႃႈၵၢၼ်ဢၼ်ႁဵတ်းထူၼ်ႈၼိုင်ႈ ဢၼ်ၶဝ်ႈမႃးမိူင်းထႆးၵၢပ်ႈယၢမ်းၼၼ်ႉ လႆႈမႃးႁဵတ်းၵၢၼ်မႄႈဝၢၼ်ႈ လုမ်းလႃးၵူၼ်းထဝ်ႈ တီႈမိူင်းသႃလပီး ၵဵင်းမႂ်ႇ။ လိူဝ်ၼၼ်ႉၵေႃႈ မၼ်းၼၢင်းလႆႈမႃးႁဵတ်းၼႃႈၵၢၼ်လၢႆမဵဝ်း ၵွပ်ႈၶႂ်ႈမၢၵ်ႈမီး ၼႆၶႃႈ ပီႈၼွင်ႉၶႃႈ။ ယဝ်ႉၵေႃႈ မႃးၺႃးသႂ်ႇၼႃႈၵၢၼ် ပဵၼ်လုၵ်ႈဢွၼ်ႇသိူပ်ႇ ယူႇၼႂ်းသႅင်ႇၶဝ်ႈၽၵ်းလၢၼ်ႉလၢပ်ႈ ပဵၼ်ၶၢဝ်းယၢမ်းႁွတ်ႈမႃး 5 ပီယဝ်ႉ။ မၼ်းၼၢင်းမီးလၢႆးလႆႈ တႃႇ 1 ဝၼ်း 300 ဝၢတ်ႇ။ သိုပ်ႇၼႆႉမႃး ၸွမ်းထွမ်ႇတူၺ်း ၵၢၼ်ဢၼ်မၼ်းၼၢင်းလႆႈမႃးပဵၼ်ၼၢင်းပႅပ်ႇထၢႆႇႁၢင်ႈ ႁဵတ်းႁႂ်ႈတူင်ႇဝူၼ်းၵူၼ်းၵဵင်းမႂ်ႇ လႆႈႁူႉၸၵ်းမၼ်းၼၢင်း ဢၢမ်းလွင်ႈတၢင်းႁၢင်ႈလီ ႁဵတ်းႁႂ်ႈၸိုဝ်ႈသဵင်ၼၢင်း လိုဝ်းလင်ၶိုၼ်ႈမႃး ၼႂ်းသူဝ်ႇသျႄႇဢွၼ်ႇလၢႆး။ ၼွင်ႉၼႅၼ်းပဵၼ်ၵူၼ်းၸိူၵ်ႈထၢႆႇႁၢင်ႈယူႇယဝ်ႉ ဝႃႈၼၼ် မၼ်းၼၢင်းမႃးလၢတ်ႈ။ ၵၢၼ်လႆႈၶဝ်ႈမႃးပဵၼ်ၼၢင်းပႅပ်ႇထၢႆႇႁၢင်ႈၵေႃႈဝႃႈ လႆႈၵႂႃႇႁူႉၸၵ်းမူႇၸုမ်းထၢႆႇႁၢင်ႈ ယဝ်ႉၵေႃႈၼႃႈ လႆႈမႃးၶႅတ်ႉတိင်ႉ ပဵၼ်ဝႃႈၽၢၼ်ႇ ၼႆၶႃႈၼႃႈ။ ယဝ်ႉၵေႃႈ လႆႈထၢႆႇႁၢင်ႈလူင်း ပပ်ႉၽိုၼ်လိၵ်ႈ လႄႈ ပပ်ႉၼိတယသၢၼ် သိူဝ်ႈၽႃႈ ၵူႈမဵဝ်းမဵဝ်း။ ယၢမ်းၼႆႉ ပူၼ်ႉမႃး 3 ပီယဝ်ႉ မၼ်းၼၢင်းယင်းလႆႈႁဵတ်းၼႃႈၵၢၼ်ယူႇၼႂ်းသႅင်ႇၶဝ်ႈၽၵ်း ၵေႃႈဝႃႈမၼ်းပဵၼ်လၢႆးလႆႈ ဢၼ်ပဵၼ်ဢၼ်မႅၼ်ႈဢၼ်ၸၢတ်ႈ။ ႁဵတ်းမႃး 3 ပီၼႆႉၵေႃႈၼႃႈ ၵၢၼ်ၶဝ်ႈၽၵ်းၵေႃႈ ပႆႇလႆႈပႅတ်ႈ ၼႃႈၵၢၼ်သိူပ်ႇၼႂ်းသႅင်ႇၼိူဝ်ႉသႃႇၵေႃႈ ယင်းႁဵတ်းဝႆႉယူႇထႅင်ႈ ၵေႃႈဝႃႈပဵၼ်ၼႃႈၵၢၼ် ဢၼ်ၸွမ်းတြႃးမိၼ်မႄႈ ယၢမ်းၼႆႉ ၶတ်းၸႂ်ႁႃငိုၼ်း ၵဵပ်းႁွမ်ငိုၼ်းဝႆႉသေ တႃႇပွၵ်ႈမိူဝ်းၶိုၼ်းႁိူၼ်းမၼ်းၼၢင်း ဝႃႈၼၼ်ၶႃႈ။ မႂ်ႇသုင်ၶႃႈ။ ဢၼ်ၼႆႉလီဢၢမ်း ၸူမ်းသိူဝ်းတႄႉတႄႉၶႃႈ တႆးဢၼ်ႁဵတ်းလွင်ႈလီၼႆၶႃႈၼႃႈ။